ၵျၢမ်းဢၼ်ႁေႃးတြႃး ၵၼၼ်းလူင် 31။ ႁူဝ်ၶေႃႈ ယေႃးသု တၵ်းလႆႈၶၢမ်ႇဢရႃႇမူဝ်းသေႇ။ ၵၼၼ်းဢွၼ်ႇ 1 တေႃႇထိုင် 8။ မူဝ်းသေႇသမ်ႉ ၵႂႃႇလႄႈႁေႃးလၢတ်ႈၸိူဝ်းၼႆႉ တီႈၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်လႄႈဝႃႈၸမ်ႉ၊ ၵဝ်ၼႆႉ ဢသၢၵ်ႈတဵမ် 120 ပီ ဝၼ်းမိူဝ်ႈၼႆႉယဝ်ႉ။ ၵမ်းလိုၼ်း ၵဝ်ဢမ်ႇတၼ်းၼိုင်လႆႈဢွၼ်ႁူဝ်သူယဝ်ႉ။ ထႃႇဝရႃႉၽြႃးၵေႃႈ မီးဢမိင်ႉတီႈၵဝ်လႄႈဝႃႈ၊ မႂ်းဢမ်ႇလႆႈၶၢမ်ႈၼမ်ႉႁွင်ႈယေႃးတၢၼ်ႇၼႆႉ ဝႃႈၼင်ႇၼႆယဝ်ႉ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းဢွၼ်ႁူဝ်သူၶၢမ်ႈၵႂႃႇလႄႈ ယႃႉၵူၼ်းၵူႈၸိူဝ်ႉၵူႈမဵဝ်းၸိူဝ်းၼၼ်ႉ ပႅတ်ႈသေယဝ်ႉ သူတၵ်းလႆႈၶဝ်ႈၸၢမ်ႇၸႃးတီႈယူႇၶဝ်ဢေႃႈ။ ယေႃးသု တၵ်းလႆႈဢွၼ်ႁူဝ်သူၵႂႃႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉဝႆႉၼၼ်ႉဢေႃႈ။ ထႃႇဝရႃႉၽြႃး တၵ်းႁဵတ်းတီႈၶဝ် မိူၼ်ၸိူင်ႉၼင်ႇဢၼ်မၼ်းၸဝ်ႈႁဵတ်းတီႈ သီႇႁုၼ်ႇ တင်းဢေႃးၶ ၶုၼ်ႁေႃၶမ်းဢႃႇမေႃးရိၸိူဝ်းၼၼ်ႉ ဢိၵ်ႇတင်းမိူင်းၶဝ် ဢၼ်မၼ်းၸဝ်ႈယႃႉပႅတ်ႈၼၼ်ႉဢေႃႈ။ ထႃႇဝရႃႉၽြႃး တၵ်းဢဝ်ၶဝ်ဢၢပ်ႈပၼ်တီႈသူလႄႈ သူတၵ်းလႆႈႁဵတ်းတီႈၶဝ် ၸွမ်းၵႃႈၼင်ႇပိင်းၺၢပ်ႈ ၵႃႈဢၼ်ၵဝ်သင်ႇလၢတ်ႈဝႆႉတီႈသူၼၼ်ႉဢေႃႈ။ ၵဝ်ဢဝ်ႁႅင်းလႄႈ မီးတၢင်းဢၼ်ႁတ်းႁၢၼ်တႃႉ။ ယႃႇပေမႆႈၸႂ် ယႃႇပေၵူဝ်ႁေၶဝ်။ တူဝ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းၵႂႃႇလူၺ်ႈၵၼ်တင်းသူဢေႃႈ။ မၼ်းၸဝ်ႈတၵ်းဢမ်ႇၸုၼ်ႉသူပႅတ်ႈ တၵ်းဢမ်ႇပႅတ်ႈသူဝႆႉ ဝႃႈၼင်ႇၼႆဢေႃႈ။ မူဝ်းသေႇသမ်ႉ ႁွင်ႉဢဝ်ယေႃးသုသေလႄႈ လၢတ်ႈတီႈမၼ်း သိုဝ်ႈၼႃႈတႂ်ႈတႃ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်လႄႈဝႃႈ၊ ဢွၼ်ၵၼ်ဢဝ်ႁႅင်းလႄႈ မီးတၢင်းဢၼ်ႁတ်းႁၢၼ်တႃႉ။ လွင်ႈမၼ်းၸမ်ႉ သူတၵ်းလႆႈၵႂႃႇလူၺ်ႈၵၼ်တင်း ၵူၼ်းတင်းလၢႆၸိူဝ်းၼႆႉ ၶဝ်ႈၵႃႈၼႂ်းမိူင်း ဢၼ်ထႃႇဝရႃႉၽြႃး တိူင်ႇဝႃႈဝႆႉတီႈပူႇမွၼ်ႇၶဝ်ဝႃႈ၊ ၵဝ်တၵ်းပၼ်တီႈၶဝ် ႁႂ်ႈၶဝ်လႆႈၶၢမ်ႇဢမူၺ်ႇၼၼ်ႉဢေႃႈ။ တူဝ်ထႃႇဝရႃႉၽြႃး တၵ်းဢွၼ်ႁူဝ်သူၵႂႃႇလႄႈ မီးယူႇလူၺ်ႈၵၼ်တင်းသူဢေႃႈ။ မၼ်းၸဝ်ႈတၵ်းဢမ်ႇၸုၼ်ႉပႅတ်ႈ တၵ်းဢမ်ႇပႅတ်ႈသူဝႆႉ။ ယႃႇပေမႆႈၸႂ် ယႃႇပေၸႂ်လူႉ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ တၢင်းဢၼ်ၽိတ်းပိင်းၺၢပ်ႈ။ ၵၼၼ်းဢွၼ်ႇ 9 တေႃႇထိုင် 13။ မူဝ်းသေႇ တႅမ်ႈပိင်းၺၢပ်ႈတြႃးၼႆႉဝႆႉလႄႈ ဢဝ်ဢၢပ်ႈပၼ်တီႈ ယိတ်ႉပရေႃးႁိတ်ႈ ၵူၼ်းမဵဝ်းလေႇဝိ ဢၼ်ႁၢပ်ႇတိုၵ်းပတိၺိၺ်ႇထႃႇဝရႃႉၽြႃးၸိူဝ်းၼၼ်ႉ ဢိၵ်ႇတင်း တီႈၵႃႈပဵၼ်ၵူၼ်း ဢၼ်ပဵၼ်ၵႄႇပဵၼ်ႁူဝ် ၼႂ်းၵူၼ်းမဵဝ်းဢိသရေးလႃႉ တင်းလၢႆၸိူဝ်းၼၼ်ႉသေလႄႈ မူဝ်းသေႇသင်ႇလၢတ်ႈဝႆႉလႄႈဝႃႈၸမ်ႉ၊ ၼႂ်းတီႈသုတ်း 7 ပီ မိူဝ်ႈဢၼ်ႁွတ်ႈထိုင်ပီဢၼ်ၶၢၼ်းဝႆႉ ႁႂ်ႈလႆႈပွႆႇၶႃႈလွတ်ႈ ၶိင်ႇဢၼ်ၶၢမ်ႇပွႆးသုမ်ႉထဵင်ၼၼ်ႉ မိူဝ်ႈဢၼ်ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် ဢွၼ်ၵၼ်မႃး ႁႂ်ႈလႆႈၼႄပျႃးတူဝ်ၸဝ်ႈၵဝ်ႇ ၵႃႈတီႈၽၢႆႇၼႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၼႂ်းတီႈဢၼ်မၼ်းၸဝ်ႈ တၵ်းလိူၵ်ႈၵဵပ်းဢဝ်ၼၼ်ႉၸိုင် သူတၵ်းလႆႈ ၽတ်းပိင်းၺၢပ်ႈ ႁူဝ်ၶွင် ၽတ်းပိင်းၺၢပ်ႈတြႃးၶႃႈ။ သူတၵ်းလႆႈၽတ်းပိင်းၺၢပ်ႈတြႃးၼႆႉ ၵႃႈတီႈၽၢႆႇၼႃႈ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် ႁႂ်ႈၶဝ်လႆႈငိၼ်းဢေႃႈ။ ႁႂ်ႈၵူၼ်းတင်းလၢႆ ဢၼ်ပဵၼ် ၵူၼ်းၸၢႆးၵူၼ်းယိင်း လုၵ်ႈဢွၼ်ႇ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်သွၼ်ႈယူႇၵႃႈၼႂ်းဝဵင်းသူၸိူဝ်းၼၼ်ႉတင်းသဵင်ႈ ၸူႉၵၼ်တုမ်ၵၼ် ႁႂ်ႈၶဝ်လႆႈငိၼ်းလွင်ႈ ႁႂ်ႈၶဝ်လႆႈငိၼ်းလႄႈ သွၼ်ဢဝ်သေယဝ်ႉ ႁႂ်ႈလႆႈယူႇသေႇ ၵူဝ်ယမ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူလႄႈ ပႂ်ႉၸွမ်းၵမ်ၵျၢင်ႉၸွမ်း ပိင်းၺၢပ်ႈတြႃးၼႆႉ တင်းသဵင်ႈတင်းမူတ်း ဢိၵ်ႇတင်း ႁႂ်ႈလုၵ်ႈဢွၼ်ႇၶဝ် ဢၼ်ဢမ်ႇပႆႇႁူႉပႆႇၸႅင်ႈၸိူဝ်းၼၼ်ႉ လႆႈငိၼ်းလႄႈ သွၼ်ဢဝ် ႁႂ်ႈလႆႈၵူဝ်လႆႈႁႄ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၸူဝ်ႈဢၼ်သူယင်းယူႇ ၵႃႈတီႈမိူင်းဢၼ်သူ တၵ်းၶၢမ်ႈၼမ်ႉႁွင်ႈယေႃးတၢၼ်ႇသေလႄႈ ၶဝ်ႈၸၢမ်ႇၸႃးၼၼ်ႉတႃႉ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ႁေႃးလၢတ်ႈဝႆႉလွင်ႈ ဢိသရေးလႃႉၶဝ် တၵ်းတွပ်ႇထဵင်။ ၵၼၼ်းဢွၼ်ႇ 14 တေႃႇထိုင် 29။ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇလႄႈဝႃႈ၊ ၶိင်ႇမိူဝ်ႈဝၼ်း ဢၼ်မႂ်းတၵ်းလႆႈတၢႆၼၼ်ႉ ၸမ်မႃးယဝ်ႉ။ ႁွင်ႉဢဝ်ယေႃးသုလႄႈ ဢွၼ်ၵၼ်မႃးၵႃႈတီႈသုမ်ႉထဵင်ၸဝ်ႈ တီႈၸူႉတီႈတုမ်ပရိသၢတ်ႈၼၼ်ႉ ႁႂ်ႈၵဝ်လႆႈသင်ႇလၢတ်ႈဝႆႉတီႈမၼ်းတႃႉ ဝႃႈၼင်ႇၼႆလႄႈ မေႃးသေႇတင်းယေႃးသု ဢွၼ်ၵၼ် ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸူႉတီႈတုမ်ပရိသၢတ်ႈၼၼ်ႉဢေႃႈ။ ထႃႇဝရႃႉၽြႃး ဢဝ်သဝ်မွၵ်ႇၵုမ်ႇထၢင်ႇသႃး မႃး ၵႃႈၼႂ်းသုမ်ႉထဵင်ၸဝ်ႈလႄႈ သဝ်မွၵ်ႇၵုမ်ႈၼၼ်ႉ တေယူႇၵႃႈၼိူဝ်ၽၵ်းတူသုမ်ႉထဵင်ၸဝ်ႈဢေႃႈ။ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမူဝ်းသေႇလႄႈဝႃႈ၊ မႂ်းတၵ်းလႆႈၼွၼ်းလပ်းလူၺ်ႈၵၼ်တင်းပူႇမွၼ်ႇမႂ်း ၸိူဝ်းၼၼ်ႉဢေႃႈ။ ၵူၼ်းမဵဝ်းၼႆႉ တၵ်းႁဵတ်းၽိတ်းပိူင်ႈၸွမ်းတြႃး ၸွမ်းၽြႃးၵူၼ်း တၢင်ႇၸိူဝ်ႉတၢင်ႇၶိူဝ်း ၵႃႈတီႈမိူင်းဢၼ်ၶဝ်တၵ်းၵႂႃႇ ႁႂ်ႈလႆႈယူႇလူၺ်ႈၵၼ်တင်းၶဝ်ၼၼ်ႉ ၸိူဝ်းၼၼ်ႉလႄႈ ၶဝ်တၵ်းၸုၼ်ႉၵဝ်ပႅတ်ႈသေလႄႈ ယႃႉပတိၺဵၼ်ႇတြႃး ဢၼ်ၵဝ်ႁဵတ်းလူၺ်ႈၵၼ်တင်းၶဝ်ဝႆႉၼၼ်ႉဢေႃႈ။ မိူဝ်ႈၼၼ်ႉ တၢင်းၸႂ်မႆႈၶႆႈၸႃႉၵဝ်တၵ်းဢွၵ်ႇလႄႈ ၵဝ်တၵ်းၸုၼ်ႉပႅတ်ႈၶဝ်ဢေႃႈ။ ၵဝ်တၵ်းဝၢႆႇၼႃႈပႅတ်ႈၶဝ်လႄႈ ၶဝ်တၵ်းလူႉလႅဝ်ဢေႃႈ။ ၽေးတၢမ်ႇၼမ်ၼႃႇ တၵ်းတူၵ်းႁွတ်ႈၵႃႈၼိူဝ်ၶဝ်ဢေႃႈ။ ဝၼ်းမိူဝ်ႈၼၼ်ႉ ၶဝ်တၵ်းလၢတ်ႈလႆႈဝႃႈ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ဢမ်ႇမီးၵႃႈၼႂ်းႁဝ်းလႄႈ ၽေးတၢမ်ႇၸိူဝ်းၼႆႉ ႁွတ်ႈထိုင်မႃးၵႃႈၼိူဝ်ႁဝ်း ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈတုသရိၵ်ႈ ဢၼ်ၶဝ်ႁဵတ်းလႄႈ ဝဵၼ်ႈပိူင်ႈၵႂႃႇၸွမ်းလင်ၽြႃးတၢင်ႇသူႇတၢင်ႇပႃးၼၼ်ႉ ဝၼ်းမိူဝ်ႈၼၼ်ႉ ၵဝ်တၵ်းဝၢႆႇၼႃႈၵဝ်ပႅတ်ႈ ဢမ်ႇမၢၼ်ႇၶၼ်ပဵၼ်ဢေႃႈ။ တေႃႈလဵဝ်ၼႆႉ တႅမ်ႈတၢင်းဢၼ်ႁဵတ်းၵႂၢမ်းထမ်ႇမၼႆႉဝႆႉပုၼ်ႈသူလႄႈ ဢဝ်သွၼ်ပၼ်တီႈၵူၼ်းမဵဝ်းဢိသရေႇလတင်းလၢႆတႃႉ။ ၵႂၢမ်းဢၼ်ႁဵတ်းၼႆႉၼၼ်ႉၸိုင် ႁႂ်ႈၶဝ်ဢူမ်သူပ်းဝႆႉ ႁႂ်ႈလႆႈပဵၼ်သၢၵ်ႈသေႇပုၼ်ႈၵဝ်ၽၢႆႇၼိုင်ႈ တင်းၵူၼ်းမဵဝ်းဢိသရေႇလတင်းလၢႆတႃႉ။ လွင်ႈမၼ်းၸမ်ႉ မိူဝ်ႈဢၼ်ၵဝ်ဢဝ်ၶဝ်သွင်ႇၶဝ်ႈၵႃႈၼႂ်းမိူင်း ဢၼ်ၵဝ်တဵင်ႇဝႃႈဝႆႉတီႈပူႇမွၼ်ႇၶဝ် ဢၼ်ၼမ်ႉၼူမ်းတင်းၼမ်ႉၽိုင်ႈလႆယူႇၼၼ်ႉသေလႄႈ ၶဝ်လႆႈၵိၼ်ဢိမ်ႇၵိၼ်တဵမ်သေယဝ်ႉ ပီးမၼ်းမႃးၼၼ်ႉၸိုင် ၶဝ်တၵ်းဝဵၼ်ႈပိူင်ႈၵႂႃႇ ၸူးၽြႃးတၢင်ႇသူႇတၢင်ႇပႃးလႄႈ ႁဵတ်းဝၢတ်ႈၵူဝ်းၵွႆႇဢေႃႈ။ တၵ်းႁဵတ်းဢမ်ႇပေႃးၼင်ႇႁိုဝ်တီႈၵဝ်လႄႈ ယႃႉပတိၺဵၼ်ႇတြႃးၵဝ်ပႅတ်ႈဢေႃႈ။ မိူဝ်ႈဢၼ်ၽေးတၢမ်ႇၼမ်ၼႃႇ တူၵ်းႁွတ်ႈၵႃႈၼိူဝ်ၶဝ်ၼၼ်ႉၸိုင် ၵႂၢမ်းဢၼ်ႁဵတ်းၼၼ်ႉ တၵ်းၶၢမ်ႇသၢၵ်ႈသေႇယူႇၵႃႈတီႈၽၢႆႇၼႃႈၶဝ်ဢေႃႈ။ ၸိူဝ်ႉၶိူဝ်းၶဝ်ၼၼ်ႉ ဢမ်ႇလႆႈလူင်လႆႈလိုမ်းတၢင်းဢၼ်ဢူမ်သူပ်းဝႆႉၼၼ်ႉ။ တေႃႈလဵဝ်ၼႆႉ ၸဵမ်မိူဝ်ႈၸူဝ်ႈဢၼ်ၵဝ်ဢမ်ႇပႆႇဢဝ်ၶဝ်သွင်ႇၶဝ်ႈၵႃႈၼႂ်းမိူင်းၶဝ် မိူင်းဢၼ်ၵဝ်တဵင်ႇဝႃႈဝႆႉၼၼ်ႉၸိုင် ၵဝ်ႁူႉတၢင်းၵျၢမ်ႇတၢင်းပွင် ဢၼ်ၶဝ်ၵျၢမ်ႇပွင်ၼၼ်ႉယူႇဢေႃႈ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ မူဝ်းသေႇတႅမ်ႈတၢင်းဢၼ်ႁဵတ်းၵႂၢမ်းထမ်ႇမဝႆႉၼႂ်းဝၼ်းဢၼ်ဝႆႉၼၼ်ႉၵမ်းလဵဝ်လႄႈ သွၼ်ပၼ်တီႈၵူၼ်းမဵဝ်းဢိသရေႇလတင်းလၢႆဢေႃႈ။ မၼ်းၸဝ်ႈသမ်ႉသင်ႇလၢတ်ႈဝႆႉတီႈယေႃးသု လုၵ်ႈၸၢႆးၼုၼ်ႇၼၼ်ႉလႄႈဝႃႈ၊ ဢဝ်ႁႅင်းလႄႈ မီးတၢင်းဢၼ်ႁတ်းႁၢၼ်တႃႉ။ မႂ်းတၵ်းလႆႈဢဝ်ၵူၼ်းမဵဝ်းဢိသရေႇလတင်းလၢႆ သွင်ႇၶဝ်ႈၵႃႈၼႂ်းမိူင်းဢၼ်ၵဝ်တဵင်ႇဝႃႈဝႆႉၼၼ်ႉဢေႃႈ။ ၵဝ်တၵ်းမီးယူႇလူၺ်ႈၵၼ်တင်းမႂ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မူဝ်းသေႇတႅမ်ႈၵႂၢမ်းပိင်းၺၢပ်ႈတြႃးၼႆႉ ၵႃႈၼႂ်းလိၵ်ႈယဝ်ႉတူဝ်ႈယဝ်ႉၼၼ်ႉၸိုင် မူဝ်းသေႇသင်ႇလၢတ်ႈဝႆႉတီႈၵူၼ်းမဵဝ်းလေႇဝိ ဢၼ်ႁၢပ်ႇတိုၵ်းပတိၺဵၼ်ႇထႃႇဝရႃႉၽြႃးၼၼ်ႉလႄႈဝႃႈ၊ ဢဝ်ၵျၢမ်းလိၵ်ႈပိင်းၺၢပ်ႈၼႆႉ ပိင်းၺၢပ်ႈတိၼႆႉ တၢင်ႇဝႆႉၵႃႈၼိူဝ်တိုၵ်းပတိၺဵၼ်ႇထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ႁႂ်ႈပဵၼ်သၢၵ်ႈသေႇယူႇၽၢႆႇၼိုင်ႈတင်းသူတႃႉ။ ၵဝ်ႁူႉလွင်ႈဢၼ်သူမီးသၽေႃးဢၼ်ၸၢင်ႈလုၵ်ႉၽိုၼ်ႉ လမ်းၶေႃးဢၼ်ၵႅၼ်ႇၶႅင်ၼၼ်ႉဢေႃႈ။ တူၺ်းလူး တေႃႈၵႃႈၼႂ်းမိူဝ်ႈဢၼ်ၵဝ်ယင်းတိုၵ်ႉဢသၢၵ်ႈလိပ်းၼၼ်ႉ ဢသၢၵ်ႈလိပ်းလႄႈ ယူႇလူၺ်ႈၵၼ်တင်းသူယူႇဝၼ်းမိူဝ်ႈၼႆႉ သူလုၵ်ႉၽိုၼ်ႉ ပုင်ႇၵၢၼ်ႇထႃႇဝရႃႉၽြႃးယဝ်ႉ။ လိုၼ်းဢၼ်ၵဝ်တၢႆယဝ်ႉ သူတၵ်းယႃႉၶႅၼ်းႁဵတ်းလိူဝ်တွၼ်းၼႃႇသေၼၼ်ႉလူးၵွၼ်ႇဢေႃႈ။ ႁႂ်ႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈၼႂ်းမဵဝ်းသူၵူႈမဵဝ်း ဢိၵ်ႇတင်းၶုၼ်ဢယႃႇသီႇသူ တင်းသဵင်ႈတင်းလူင် ၸူႉၵၼ်တုမ်ၵၼ်ၵႃႈတီႈၵဝ် ႁႂ်ႈၵဝ်လႆႈဢဝ်ၵႂၢမ်းၸိူဝ်းၼႆႉ ႁေႃးလၢတ်ႈထိုင်ႁူၶဝ်လႄႈ ႁႂ်ႈၵၢင်ႁၢဝ်တင်းလိၼ်မိူင်း ပဵၼ်သၢၵ်ႈသေႇယူႇၽၢႆႇၼိုင်ႈတင်းၶဝ်တႃႉ။ လွင်ႈမၼ်းၸမ်ႉ ၵဝ်ႁူႉလွင်ႈဢၼ် လိုၼ်းသေဢၼ်ၵဝ်တၢႆယဝ်ႉၼၼ်ႉ သူတၵ်းၽွၵ်ႈပႅၼ်ႇၵႂႃႇ တႄႉတႄႉဝႃႈဝႃႈလႄႈ ဝႄႈပိူင်ႈသေၸိူဝ်ႉ ဝႄႈပိူင်ႈသေ သဵၼ်ႈတၢင်း ဢၼ်ၵဝ်သင်ႇလၢတ်ႈဝႆႉတီႈသူၼၼ်ႉဢေႃႈ။ ၼႂ်းၶိင်ႇၵႃႇလမိူဝ်ႈဢၼ်ၵမ်းလိုၼ်းၼၼ်ႉ ၽေးဢုပၢတ်ႈ တၵ်းတူၵ်းႁွတ်ႈမႃးၵႃႈၼိူဝ်သူ ၵွပ်ႈပိူဝ်ႈဢၼ်သူႁဵတ်းတုသရိၵ်ႈဢပျတ်ႈ သိုဝ်ႈၼႃႈတႂ်ႈတႃထႃႇဝရႃႉၽြႃးလႄႈ ဢဝ်တၢင်းဢၼ်သူဢဝ်မိုဝ်းႁဵတ်းၼၼ်ႉ တိုၵ်းယူင်း တၢင်းၸႂ်မႆႈၶႆႈၸႃႉမၼ်းၸဝ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ၵႂၢမ်းဢၼ်မူဝ်းသေႇႁွင်ႉ ၶၼၢတ်ႈဢွၼ်ႇ 30။ မူဝ်းသေႇဢဝ်ၵႂၢမ်း တၢင်းဢၼ်ႁဵတ်းၵႂၢမ်းၼႆႉၼၼ်ႉ လၢတ်ႈထိုင် ႁူပရိသၢတ်ႈ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်ယဝ်ႉတူဝ်ႈဢေႃႈ။ ၵႂၢမ်းဢၼ်ဝႃႈၼင်ႇၼႆၸမ်ႉ။